လိူဝ်သေၼၼ်ႉ ငိုၼ်းလိူၼ်ၵေႃႈ ႁဝ်းတေဢမ်ႇပၼ်ၶဝ်ၶႃႈ လိူၼ်ၼႆႉ။ ဝၢႆးဝႃႈ ႁဝ်းယွမ်းတၢင်းၽိတ်းလႄႈၼႃႇ။ မိူဝ်ႈယၢမ်းၼင်ႇၼၼ် ၸၢႆးသိူဝ်းမၼ်းၵေႃႈ ၸင်ႇလႆႈထၢမ်ၶူးသွၼ်ၶဝ်ဝႃႈ ၶူးသွၼ်ၼႃႇ တေဝႃႈႁိုဝ်ၶႃႈလႃႇ လွင်ႈၼႆႉ။ မိူဝ်ႈလႂ်မိူဝ်ႈၶဝ်မႃးယွၼ်းတၢင်းၽိတ်း ပေႃးပဵၼ်တၢၼ်ႇၼႆၵေႃႈ ၵေႃႈယဝ်ႉမၼ်းသေလႄႈ ၵေႃႈဢမ်ႇၵပ်းၵၢႆႇၵၼ်တင်းၶဝ်ၼင်ႇၵဝ်ႇလူး။ ပေႃးၸိူင်ႉၼၼ်ၵေႃႈ ၼင်ႈသေၶႃႈလႄႈ ပေႃးၼႆၵေႃႈ။ ပေႃႈလုင်းၶဝ်ၼႆႉၵေႃႈ ၼႅတ်ႈမႃးၼင်ႈဝၢႆးပီႇၸႂ်ၵေႃႈ မိူဝ်ႈယၢမ်းၼင်ႇၼၼ်တႄႉ။ ၼၼ်သေ ပေႃႈလုင်းၵေႃႉၼႆႉၵေႃႈ ၸင်ႇလႆႈထၢမ်ၸၢႆးသိူဝ်းမၼ်း ႁဵတ်းၼႃႈၵၢၼ်ဢီႈသင်ၶႃႈလႃႇၼႆႉ။ ၼႃႈၵၢၼ်လူင်းတိုၼ်းဢွၼ်ႊလၢႆႊ။ ဢေႃႈ ၵုမ်ႇပၼီႇဢၼ်တိုၵ်ႉယႂ်ႇၶိုၼ်ႈမႃးၼၼ်ႉ ၸွင်ႇၸႂ်ႈၶႃႈႁိုဝ်။ လုင်းၵေႃႉၼႆႉၵေႃႈ ၸင်ႇလႆႈထၢမ်ၸၢႆးသိူဝ်းမၼ်းထႅင်ႈဝႃႈ သူၼႆႉ တိုၵ်ႉပေႃးလဵၵ်ႉယူႇ ၵတ်ႉၶႅၼ်ႇပေႃးပဵၼ်တၢၼ်ႇၼႆႉ ယွၼ်းထၢမ်ဢိတ်းၼိုင်ႈလူး သူပဵၼ်ၵူၼ်းတၢင်းလႂ်ၶႃႈလႃႇၼႆႉ။ သိူဝ်းမၼ်းၵေႃႈ ၸင်ႇၶိုၼ်းတွပ်ႇၵႂႃႇဝႃႈ ဢေႃႈ ႁဝ်းၵေႃႈၶိုၼ်ႈႁူင်းႁဵၼ်းတီႈလဵဝ်ၵၼ်တင်းလုၵ်ႈသၢဝ်သူၼၼ်ႉၵူၺ်းၼင်ႇၵဝ်ႇ။ ပေႃးၸိူင်ႉၼၼ်ၵေႃႈ သူၶိုၼ်ႈၸၼ်ႉၸွမ်တီႈလဵဝ်ၵၼ်တင်းလုၵ်ႈယိင်းႁဝ်းၼၼ်ႉၼေႃႈ ပေႃးၼၼ်။ မိူဝ်ႈယၢမ်းၼၼ်ႉၵေႃႈ ႁၵ်ႉၸၢႆးသိူဝ်းမၼ်းၵေႃႈ ၸင်ႇထၢမ်ဝႃႈ ၼၼ်ႉၵေႃႈ ပေႃႈလုင်းႁဝ်းၼႆႉ ပဵၼ်ပေႃႈၽူႈယိင်းဢႃႇႁၢၼ်လီသေပိူၼ်ႈ တီႈၼႂ်းႁူင်းႁဵၼ်းႁဝ်းၼၼ်ႉၼေႃႈ။ ၸႂ်ႈဝႃႈလႆႈမႄႈၼၼ်ႉ လုၵ်ႈယိင်းၵဝ် ႁူႉၸၵ်းလုၵ်ႈယိင်းပေႃႈလုင်းၼေႃႈ။ ဢေႃႈ ႁူႉၸၵ်းၵေႃႈၶႃႈ ပေႃးၸမ်ၸႂ်ၵၼ်ႁေၵႃႈႁိုဝ် ပေႃးတေဢုပ်ႇၵၼ်ၸိူင်ႉၼႆ တေဢမ်ႇပဵၼ်ၵၢၼ်ဢႃႈ သတ်းသၢႆႁဝ်းလႄႈ မၼ်းၵေႃႈ ယုၵ်ႉတဝ်ႈတၢပ်ႇ။ မိူဝ်ႈယၢမ်းၼၼ်ႉၵေႃႈ ႁၵ်ႉၸၢႆးသိူဝ်းမၼ်းၵေႃႈ ၸင်ႇဝူၼ်ႉယူႇဝႃႈ ႁိူဝ်ႉ ၶဝ်ၼႆႉပဵၼ်ၸိူင်ႉႁိုဝ်လႃႇၼၼ်ႉ ၶွင်ၵုမ်ႇၼီႇယႂ်ႇလူင်ၸိူင်ႉၼႆ မႃးၼပ်ႉယမ်ၶဝ်ၼႆႉဢႃႈ ပဵၼ်ဢၼ်ထၢင်ႇထိူမ်တီႈၼႂ်းတူဝ်ၸၢႆးသိူဝ်းမၼ်းဝႆႉယူႇၼႆႉ မိူဝ်ႈယၢမ်းၼင်ႇၼၼ်တႄႉ။ ႁဵတ်းၼၼ်သေ မိူဝ်ႈပေႃႈလုင်းၵေႃႉၼႆႉ ပွၵ်ႈမႃးတီႈႁိူၼ်းၼၼ်ႉၵေႃႈ ၸင်ႇလႆႈမႃးထၢမ်လုၵ်ႈယိင်းမၼ်း တီႈႁူင်းႁဵၼ်းလုၵ်ႈယိင်းၼၼ်ႉ မီးတႆးၵေႃႉႁူမ်ႈၸၼ်ႉ ဢၼ်ၸိုဝ်ႈဝႃႈ ပၢင်ႇတေးယူႇႁႃႉ။ လုၵ်ႈယိင်းႁူႉၸၵ်းႁိုဝ် ႁဵတ်းသင်ၶႃႈလႃႇပေႃႈ။ ပေႃႈၶဝ်ၵေႃႈ ၸင်ႇတွပ်ႇဝႃႈ ႁဝ်းထူပ်းႁၼ်ၶဝ်ယဝ်ႉဢိူဝ်ႈ။ ပေႃႈႁဵတ်းၸိူင်ႉႁိုဝ်ၵေႃႈ ထူပ်းၶဝ်လႃႇၼႆႉ။ ၶဝ်မိုတ်ႈၵိုဝ်းၵၼ်တင်းၸဝ်ႈၶွင်ယေးငိုၼ်းၼၼ်ႉဢိူဝ်ႈၼႃႇ။ မိူဝ်ႈလဵဝ်ၼႆႉ ၶဝ်ပဵၼ်ၸဝ်ႈၶွင်ၵုမ်ႇပၼီႇယႂ်ႇဢၼ်ၼိုင်ႈဢိူဝ်ႈၼႆႉ။ ၵေႃႉၼႆႉၵေႃႈ ၸင်ႇထၢမ်လုၵ်ႈယိင်းမၼ်းဝႃႈ သူႁူႉၸၵ်းၶဝ်လီယူႇႁႃႉ။ ၵေႃႈႁူႉၸၵ်းယူႇၵေႃႈ ၵူၺ်းၵႃႈ ဢမ်ႇၸမ်ၸႂ်ႁဵတ်းၵႃႈႁိုဝ်ၼင်ႇၵဝ်ႇၶႃႈ။ ၶိုၼ်းၵႅပ်ႈတူဝ်ၶဝ်ပဵၼ်ၸိူင်ႉႁိုဝ်ဝႆႉလႃႇဢေႈ။ ၼၼ်ႉတႄႉၵေႃႈ ၶႃႈၵေႃႈဢမ်ႇႁူႉၼႃႇ။ ၵူၺ်းၵႃႈဝႃႈ ၶဝ်လူင်းတိုၼ်းၼႆႉတႄႉ ၶႅၼ်ႇတႄႉၶႃႈဢေႃႈၼႃႇ။ လႆႈၼမ်ႉတွၼ်းမၼ်းမႃး ပဵၼ်လၢႆလၢၼ်ႉၵွၼ်ႇၶႃႈဢေႃႈ။ ဢီႈသင်ၵေႃႈ။ ယၢမ်းၼၼ်ႉ ပေႃႈလုင်းၵေႃႉၼႆႉၵေႃႈ ၸင်ႇလၢတ်ႈလုၵ်ႈယိင်းမၼ်းဝႃႈ ႁႃလွၵ်းလၢႆးႁွင်ႉၸၢႆးသိူဝ်းမၼ်း မႃးၵိၼ်ၶဝ်ႈတီႈႁိူၼ်းၶဝ်ဢိတ်းၼိုင်ႈၼႆယဝ်ႉ။ လုၵ်ႈယိင်းမၼ်းၵေႃႈ ၸင်ႇထၢမ်ပေႃႈၶဝ်ဝႃႈ ပေႃႈႁဝ်းယၢပ်ႇၸႂ်လွင်ႈငိုၼ်းၶႃႈၼႆႉ။ ၶႂ်ႈဝႃႈၼၼ်ၵေႃႈလႆႈၵေႃႈဢိူဝ်ႈ။ ယၢမ်းၼၼ်ႉ မၼ်းၵေႃႈ ၸင်ႇလၢတ်ႈတီႈပေႃႈၶဝ်ဝႃႈ ၶႃႈမီးငိုၼ်းယူႇဢိတ်းဢွတ်းၶႃႈဢေႃႈ 300 လၢၼ်ႉၶႃႈၼႃႇ။ ဢဝ်တီႈၶႃႈၼႆႉၵႂႃႇၵွၼ်ႇၶႃႈလႄႈ။ လုၵ်ႈတၼ်းၵႂႃႇဢဝ်ငိုၼ်းမႃးတီႈလႂ် ပေႃးပဵၼ်တၢၼ်ႇၼႆႉလႃႇၼႆႉ။ ၶႃႈလူင်းတိုၼ်းဢွၼ်ႊလၢႆႊသေ လႆႈမႃးၶႃႈဢေႃႈ။ ပေႃႈၶဝ်ၵေႃႈ ပဵၼ်ဢၼ်ထၢင်ႇပိူင်ႈဝႆႉယူႇ ႁဵတ်းသင်လုၵ်ႈမေႃႁဵၼ်းၸိူင်ႉၼႆႁႃႉ မိူဝ်ႈလဵဝ်ၼႆႉ။ မၼ်းၼၢင်းၵေႃႈ ၸင်ႇလႆႈလၢတ်ႈၼႄပေႃႈၶဝ်ဝႃႈ မၼ်းတႄႉဢမ်ႇမေႃသေၵႃႈႁိုဝ် ၸၢႆးသိူဝ်းမၼ်းလၢတ်ႈၼႄမၼ်းၼၢင်းၵူၺ်းၼႆယဝ်ႉ။ ပေႃႈၶဝ်ၵေႃႈ ၸင်ႇလၢတ်ႈတီႈလုၵ်ႈယိင်းမၼ်း ၸိူင်ႉႁိုဝ်ၵေႃႈယဝ်ႉ လွၵ်းလၢႆးႁွင်ႉၶဝ်မႃးၵိၼ်ၶဝ်ႈတီႈႁိူၼ်းႁဝ်းဢိတ်းၼိုင်ႈလႄႈ။ တေႁွင်ႉၶဝ်မႃးၵိၼ်ၶဝ်ႈတီႈႁိူၼ်းၼႆႉတႄႉ ၶႂ်ႈယၢပ်ႇဝႆႉၶႃႈဢေႃႈ ပေႃႈႁဝ်းႁူႉ။ ပေႃးဢမ်ႇၶႂ်ႈမႃးၵိၼ်ႁိူၼ်းၵေႃႈ ၵႂႃႇၵိၼ်တၢင်းၼွၵ်ႈ ၵႂႃႇၵိၼ်ၸွမ်းတၢင်းၵေႃႈလႆႈဢေႃႈ။ ပေႃးၶႂ်ႈယုမ်ႇၸႂ်ၼႆဝႃႈ တေႁွင်ႉၶဝ်မႃးလႆႈဢမ်ႇလႆႈၼႆ။ ၵူၺ်းၵႃႈ ဢၼ်တီႈလီၼႆႉ ၶႃႈတေဢဝ်မွၵ်ႇတီႈၵပ်းသိုပ်ႇၶဝ်ပၼ်ပေႃႈႁဝ်းၶႃႈၼႃႇ၊ ပေႃႈႁဝ်းၵပ်းသိုပ်ႇဢဝ်ႁင်းၵူၺ်းၶႃႈလႃႈ။ ပေႃႈၶဝ်ၵေႃႈၸင်ႇဝႃႈ မိူဝ်ႈလဵဝ်ၼႆႉ ၵုမ်ႇပၼီႇၶဝ် ထူပ်းလွင်ႈတၢင်းယၢပ်ႇၽိုတ်ႇဝႆႉ ပေႃးဢမ်ႇမီးငိုၼ်းၵမ်ႉထႅမ်ၼမ်ၼမ်ၼႆတႄႉ သုၵ်ႉသၵ်ႉမူတ်းဢိူဝ်ႈၼႆယဝ်ႉ။ ပိူဝ်ႈၸိူင်ႉၼၼ်လႄႈ ပေႃႈလုင်းၵေႃႉၼႆႉၵေႃႈ ၸင်ႇလႆႈၶႂ်ႈဢုပ်ႇတူၺ်းၸၢႆးသိူဝ်းမၼ်းၼၼ်ႉ ဝႃႈၸၢႆးသိူဝ်းမၼ်း ၸွင်ႇတေၽွမ်ႉၶဝ်ၼႆၼၼ်ႉ။ ၼၼ်ႉသေ မၼ်းၼၢင်းၵေႃႈ ၸင်ႇလႆႈဢဝ်မၢႆၽူင်းၸၢႆးသိူဝ်းမၼ်းၼၼ်ႉ ပၼ်ပေႃႈၶဝ်ယူႇယဝ်ႉ။ ဢဝ်မိူဝ်းဝႃႈလႄႈ ပေႃးၼႆၵေႃႈ ႁိုဝ်ၵေႃႈႁဵတ်းယဝ်ႉဝႃႈ။ မိူဝ်ႈယၢမ်းၼင်ႇၼၼ် သဵင်ၽူင်းၸၢႆးသိူဝ်းမၼ်းၵေႃႈ ၸင်ႇလႆႈလင်ၶိုၼ်ႈမႃး။ ႁိူဝ်ႉ ၽႂ်ၵပ်းသိုပ်ႇမႃးႁႃၵဝ်ထႅင်ႈၼႆမႃး။ ႁိူဝ်ႉ ပေႃႈလဵင်ႉလူင်ၼႆႉ ၵပ်းသိုပ်ႇမႃးၼႆႉ။ သူယႃႇပေမေႃးလူးၵူၺ်း ယူႇတဵတ်ႈတဵတ်ႈဝႆႉၵမ်း။ ပေႃႈလုင်းၼႆႉၵေႃႈ ၸင်ႇဝႃႈ ႁဝ်းမႃးပႂ်ႉသူယူႇတီႈၼႃႈႁူင်းႁဵၼ်းၼႆႉ ၸွင်ႇတေမႃးထူပ်းႁဝ်းလႆႈႁိုဝ်။ ႁိူဝ်ႉ ႁမ်ႉတေမႃးႁႃၶႃႈႁဵတ်းသင်ၶႃႈလႃႇၼႆ။ ပေႃႈလုင်းၼၼ်ႉၵေႃႈ ၸင်ႇလႆႈတွပ်ႇမၼ်းၸၢႆးဝႃႈ ယွၼ်ႉပိူဝ်ႈဝႃႈ မိူဝ်ႈဝႃးၼၼ်ႉ သူၸွႆႈဢုပ်ႇပၼ်တီႈၸဝ်ႈၶွင်ယေးငိုၼ်းၼၼ်ႉလႄႈ ယွၼ်ႉပိူဝ်ႈဝႃႈ သူၸွႆႈလၢတ်ႈပၼ်လႄႈ ႁဝ်းၵေႃႈၶႂ်ႈလဵင်ႉပၼ်ၶဝ်ႈသူတႃႇၼိုင်ႈၵူၺ်းၼႆဝႃႈၼၼ်။ ဢေႃႈ ဢမ်ႇပဵၼ်သင်ၶႃႈလူး ၶႃႈၵေႃႈဢမ်ႇလႆႈၸွႆႈဢီႈသင်ၼမ်ႁေၵႃႈႁိုဝ်ၼိုင်ႈၶႃႈလူး။ ပဵၼ်လွင်ႈတၢင်းၶတ်းၸႂ်ပေႃႈလုင်းႁဝ်းၵူၺ်းၶႃႈၼၼ်ႉ။ ၵေႃႈယဝ်ႉ ပေႃႈလုင်းၼၼ်ႉၵေႃႈ လၢတ်ႈတီႈမၼ်းၸၢႆးယူႇတိၵ်းတိၵ်းဝႃႈ ႁဝ်းမႃးပႂ်ႉသူယူႇတီႈၼႃႈႁူင်းႁဵၼ်းၼႆႉၼႆ သူတေႁႂ်ႈႁဝ်းပႂ်ႉယူႇၸိူင်ႉၼႆတိၵ်းတိၵ်းၵူၺ်းယဝ်ႉၼႆ။ ဢမ်ႇၵႂႃႇၼႆ ပိူၼ်ႈႁွင်ႉမႃးထိုင်တၢၼ်ႇၼႆႉမိူဝ်း။ ႁဵတ်းၼၼ်သေ မၼ်းၸၢႆးၵေႃႈ ၸင်ႇဝႃႈ ၶႃႈတေၵႂႃႇၵူၺ်းၶႃႈ ပေႃးၼၼ်ၵေႃႈ လူဝ်ႇႁႂ်ႈၶပ်းသိုပ်ႇမႃးႁႃမႂ်းၼၼ်ႉၼႆ။ ၸၢႆးၵေႃႈ ၸင်ႇလႆႈလၢတ်ႈတီႈၵေႃႉမၼ်းဝႃႈ သူပွၵ်ႈမိူဝ်းဢွၼ်တၢင်းၵေႃႈ ၵႂႃႇၼႃႈၵေႃႈ မီးၼႃႈၵၢၼ်ယႂ်ႇသွင်ႇယဝ်ႉၵေႃႈ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈၶဝ်ႈမႃးႁႃၶႃသွင်ၵေႃႉပေႃႈလုၵ်ႈၼၼ်ႉယူႇယဝ်ႉ။ ဢေႃႈ မႂ်ႇသုင်။ တီႈၼႂ်းႁူင်းႁဵၼ်းၼၼ်ႉလႄႈ ႁၼ်ၸိူင်ႉၼၼ်ၵေႃႈ ဢွၼ်ၵၼ်လၢတ်ႈဝႃႈ ၼၼ်ႉပဵၼ်ပေႃႈၽူႈယိင်းၵူၼ်းႁၢင်ႈလီသေ ပဵၼ်ၸဝ်ႈၶွင်ႁူင်းၵၢၼ်ယႂ်ႇႁိုဝ်လႃႇၼၼ်ႉ ႁဵတ်းသင်လႆႈမႃးႁႃမၼ်းၸၢႆးလႃႇၼၼ်ႉမႃး။ ပေႃႈလုင်းၼႆႉၵေႃႈ ၸင်ႇဝႃႈ ၵျွၵ်ႉၶိုၼ်ႈၵႃးၶႃႈ ၵျွၵ်ႉၶိုၼ်ႈၵႃးၶႃႈ။